ၵၢမ်ႇလီၵေႃႈ ၸၢင်ႈၽၢၼ်၊ ၵၢၼ်လီၵေႃႈ ၸၢင်ႈသုမ်း၊ ၵႂၢမ်းသုၼ်ႇမုၼ်ပၼ် ႁိုင်ႁိုင်ႁၼ်ယေႇပွၵ်ႈ၊ ၵႂၢမ်းလီမီးၵမ်ႇႁႃ ၼႃႈလီမီးၵမ်ႇၽုၼ်း၊ ၵမ်ႇပိုင်ႈႁၢင်ႈၸႂ်ယႂ်ႇ သႂ်ႇသႂ်ႇဢဝ်ႁၢမ်ႈလၢႆ၊ ၵတ်ႉသင်တၢႆၵွပ်ႈၼၼ်ႉ၊ ၵတ်ႉၼမ်ႉတၢႆၵွပ်ႈၼမ်ႉ၊ ၵတ်ႉၽႆႇတၢႆၵွပ်ႈၽႆႇ ၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ၸဵမ်မၼ်း သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၵွႆးယဝ်ႉ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၵွႆးယဝ်ႉ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၵေႃႈၸွမ်းၼဵၵ်းတိတ်းတၢမ်း၊ ၸိူဝ်းၸမ်ႉပႆႇလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီၼႆၵေႃႈ ၶႅၼ်းတေႃႈလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေႇလီ ၼင်ႇႁိုဝ်တေမီးတၢင်းလီတၢင်းမႅၼ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လေႃးၵီႇယ လေႃးၵုတ်ႉတရႃႇ တေလီၵေႇၵျႃႉ တေတူဝ်ႈတေတွၼ်းၵႂႃႇၼႃႈ ၶတ်းၸႂ်ၵျိူဝ်းၸႃးၶႃႈ တၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေပွင်ၵၢၼ်ႁႃလဵင်ႉတွင်ႉ တႃႇတီႈပီႈၼွင်ႉတေလႆႈယူႇလူၺ်ႈၵၼ်ၵႂႃႇၼႃႈ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ၶိူဝ်းတႆးႁဝ်းၶႃႈ တေပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိုင်ႈသႂ် သဵတ်ႈၸႃႇတြႃး မဵတ်ႉတႃႇတြႃး ထွင်ႇပိုင်ႈပၼ် ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၶႃႈႁူပ်ႉထူပ်းၺႃး ၵျိူဝ်းၸႃးယဝ်ႉ ၵွင်ႇပွင်ႇဝႃႈ ဢွင်ႇပွင်ႇဝႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမီးၽွင်းယၢမ်း ယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵဝ်းငဝ်း ထွတ်ႈထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ဢမ်ႇၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မုၼ်သိူဝ်း မိူဝ်ႈၽၢတ်ႇယၢၼ် ႁူမ်ႈငဝ်းမႄႈ ႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇ ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်း ဢမ်ႇပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ၸႃႇၵႃႉ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ တဵင်ႈဢဝ်ၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈ မိူဝ်ႈၼႆႉပဵၼ် 12 မႂ်ႇၶိုၼ်ႈ 7 ၶမ်ႈ ဝၼ်းၽိတ်ႈ ၵေႃႈပွင်ႇဝႃႈ တေလႆႈဢဝ်သဵင်ၵွင်မွင်းတႆး လွမ်ႇမုၼ်တူၼ်ၸႂ်ပၼ် ပဵၼ်သႅင်ၾႆး တၢင်းၵဵဝ်ႇလူၺ်ႈလွင်ႈပၢႆးမွၼ်း ၶွင်ပီႈၼွင်ႉတႆး လွမ်ႇမုၼ်တူၼ်ၸႂ်ပၼ် ၵႂႃႇၵူႈတီႈၵူႈတၢင်း မဝ်ႇၵႃး ၵဵဝ်ႇၸႃး လွမ်ႇမုၼ်တူၼ်ၸႂ်ပၼ် ယုၵ်ႉယွင်ႈ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ၽူႈပဵၼ်မႄႈၸဝ်ႈၵျေးၸူး ၼမ်ႉၵႂၢမ်းၶွင် ၼွင်ႉယိင်းၶမ်းလူႇ ၸႂ်ထိုင်ငဝ်းႁၵ်ႉမႄႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းသၽႃႇဝ ၼႂ်းမိူင်းထႆး ၼႂ်းၸိုင်ႈထႆး ၵေႃႈတိုၵ်ႉယူႇၼႂ်းတၢင်းတီႈဝႃႈ သဝ်ႈမွင် ၶိုင်ပွင် ၸွႆႈၵၼ်ယုၵ်ႉယွင်ႈ သူင်ႇၸဝ်ႈၼၢင်းၶုၼ်ယႂ်ႇ ၶုၼ်ႁေႃၶမ်းၸဝ်ႈႁဝ်းၶႃႈ တီႈလႆႈလွၼ်ႇၵျႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတႆးႁဝ်းၵေႃႈ လႆႈမႃးပိုင်ႈဢိင်ႁူမ်ႈငဝ်း တေႃႇပႃႇရမီႇၸဝ်ႈႁဝ်းၶႃႈလႄႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းၸိုင်ႈထႆး။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းၶႃႈပီႈၼွင်ႉတႆးၵေႃႈ မွင်ၸႂ်ၸွမ်းမဝ်ႇၵႃး ၵဵဝ်ႇၸႃး ယွၼ်းၵူမ်ႈၵွမ်ႈၼွမ်းဝႆႈ ၸွႆႈယုၵ်ႉယွင်ႈဢဝ်ၸဝ်ႈႁဝ်းၶႃႈလႄႈ ၵျႂႃႇၶိုၼ်ႈမိူင်းၶမ်း မႁႃႇၼိပ်ႉပၢၼ်ႇသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း တီႈ 28 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 12 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇ မၼေႃးၵမ်ႇ တႃႇတီႈတေလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူး ၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း ၼင်ႇႁိုဝ်တေလႆႈႁပ်ႉၶၢမ်ႇ တူင်ႉသုင်းသွင်ႇဢဝ် ပိၼ်ႇၸသီႇလႁႃႈပႃး ၼႂ်းၽွင်းယၢမ်းဝၼ်းသိၼ်ဝၼ်းၽြႃး။ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်ႁူၺ်ႇလိုၼ်းသုတ်း ၼႂ်းပုတ်ႉထသႃႇသၼႃႇယဝ်ႉ ၼႂ်းၸိူဝ်ႉၶိူဝ်းပီႈၼွင်ႉတႆးယဝ်ႉ။ ဝၼ်းလိူၼ် 12 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးပဵၼ်လိူၼ် 12 ပိူၼ်ႈဢမ်ႇလီ ပိူၼ်ႈဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇ တႃႇတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း လိူၼ် 12 ပိူၼ်ႈလႄႇၵၼ်ငိူင်ႉဝႄႈ ပေႃးပဵၼ်ဝၼ်းဢင်းၵႃး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီး ၸီးပွႃးယေး ၽူဝ်မေး တေၸႃႉၵေႃႇတင်ႈပုၵ်းတင်ႈ လွင်ႈလႂ်ၵေႃႈယဝ်ႉ ၽူႈတီႈမီးပၵ်းပိူင်လႄႈ မိၵ်ႈယိူင်းမၢႆ ၶုၵ်းၶူၼ်ႉဝူၼ်ႉ သွၼ်ႇတွၵ်ႇၼပ်ႉတွၵ်ႇ တူၺ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းယဝ်ႉ ငိူင်ႉဝႄႈ ဝၼ်းပႅတ်ႇ တီႈမၼ်းတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်း ၸိူဝ်းၸႃႉပိူၼ်ႈယုမ်ႇယမ်ၼပ်ႉယမ် ၵူဝ်းၵႂၢႆး ဝိၼ်ႇဝၢႆႇ တူၵ်းယူႇၼႂ်းသၽႃႇဝ ၸၢတ်ႈၸိူဝ်ႉၶိူဝ်းလႂ်သေတႃႉၼႆၵေႃႈ ပိူၼ်ႈၵေႃႈတေယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ လိူၼ် 12 ငိူင်ႉဝႄႈဝၼ်းဢင်းၵႃး မိူၼ်ၼင်ႇမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီးသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်မၢၵ်ႇၼပ်ႉ 16 ၸႃႇလွတ်ႇၵေႃႈယဝ်ႉ ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆမႁႃႇမဵတ်ႉတႃႇယႂ်ႇလူင်ၼႆႉ မိူဝ်ႈၼႆႉ ဢမ်ႇပႆႇလီပၢင်းၶိုၼ်ႈၵူဝ်းၵႂၢႆး၊ မိူဝ်ႈၼႆႉ ဢမ်ႇပႆႇလီတဵဝ်းၽႆးၸပ်းတဵၼ်းတႆႈ၊ ပုၵ်ႈၸေႃႇမႃးဝႆႉ ၶႅၼ်းတေႃႈႁႂ်ႈလႆႈဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 12 ၶႃႈ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထိုင်ၺႃး ပွၵ်ႉတႃႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 12 မူၼ်း လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈၶႃႈ။ တေၵႂႃႇမူၼ်း ႁူပ်ႉထူပ်းၺႃး ပွၵ်ႉတႃႁူး ဝၼ်းပုတ်ႉတီႈ 5 ပေႃးလိူၼ်မူၼ်းၼႃႇ ပီလႂ်ၵေႃႈယဝ်ႉ လိူၼ်လႂ်ၵေႃႈယဝ်ႉ ၼႂ်းၼိုင်ႈပီ မွင်ပွၵ်ႈၵေႃႈ ၵႂႃႇၺႃးဝၼ်းလဵဝ်ၵူၺ်း၊ မွင်ပီၵေႃႈ မီးႁေဝၼ်းၵေႃႈမီး၊ မွင်ပီ မီး 2 ထိုင် 3 ဝၼ်းၵေႃႈမီး။ တႃဝုၼ်ပုၼ်ႈၽွၼ်း ဝၼ်းပွၵ်ႉတႃႁူး ဝၼ်းပုတ်ႉၼၼ်ႉ တေမႃးသိုဝ်ႈၵၼ်တင်း ဝၼ်းလိူၼ်မူၼ်း လိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း သီႇမူၼ်း ႁႃႈမူၼ်း တေႃႇပေႃးထိုင်လိူၼ် 12 မူၼ်း ပၢႆၽေႃးပီၼႆႉ ဢလူဝ်းလူဝ်း ပဵၼ်ပုၼ်ႈၽွၼ်းလီၼႃႇ ၸိူဝ်းၸႃႉမီးတၢင်းယုမ်ႇယမ်ၼပ်ႉယမ် ၸိူဝ်းၸႃႉမေႃၵူဝ်ယမ် မေႃၼပ်ႉယမ် မေႃၵူဝ်းၵႆႇ ဝိၼ်ႇဝၢႆႇ ၼႂ်းၽွင်းယၢမ်းလိူၼ် 12 မူၼ်းပီၼႆႉ လိူၼ် 12 မူၼ်း တေၵႂႃႇမူၼ်းၺႃး ပွၵ်ႉတႃႁူးဝၼ်းပုတ်ႉၼႆလႄႈ ပေႃးၺႃးပွၵ်ႉတႃႁူးဝၼ်းပုတ်ႉၵေႃႈ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈ ၸဝ်ႈႁဝ်းၶႃႈ တေၸႂ်ႉမႃးၵျွတ်ႈ မႃးမျႃႉ မႃးထွၵ်ႇ မႃးမျွၵ်ႇပၼ် ၸိူဝ်းၸႃႉလႆႈသူးတွင်း တိူင်ႇထိုင်ၵုင်ႇၵုၼ်းမုၼ်ငဝ်းၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဢုပၵုတ်ႈ တီႈၸဝ်ႈႁဝ်းၶႃႈ ၼင်ႈယူႇသေလႄႈ ဢဝ်သပိတ်ႈတမ်းဝႆႉယူႇၼိူဝ်တၵ်း ၽၢႆႇၼိုင်ႈၵေႃႈ ယိပ်းသပိတ်ႈဝႆႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼႃႈၸဝ်ႈႁဝ်းၶႃႈၵေႃႈ ႁႅၼ်တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်သေလႄႈ မိုဝ်းၽၢႆႇၼိုင်ႈၵေႃႈ ၸူၵ်းယူႇၼႂ်းသပိတ်ႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈဢုပၵုတ်ႈ လႆႈၵူဝ်းၵႆႇ လႆႈၼပ်ႉယမ် လႆႈဝိၼ်ႇဝႃႈယဝ်ႉ ပဵၼ်ဢရႁၼ်ႇတႃႇ ထႅင်ႈပႃးၼိုင်ႈ သၢႆၸုၵ်း သၢႆလပ်ႉ သၢႆမၵ်ႉ သၢႆမီး ၽႂ်လႂ်လႆႈသူးတွင်းတိူင်ႇယဝ်ႉ တႆးၼႂ်းတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇထိုင်ၵုင်ႇၵုၼ်းမုၼ်ငဝ်းၸဝ်ႈႁဝ်းၶႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၸုၵ်းလပ်း ယၢမ်းမီးၵေႃႈ တေမီးပေႃႇမႃး တၢင်းၵဵဝ်ႇၸမ်ႉ ယၢမ်းဢွင်ႇၵေႃႈ တၵ်းတေလႆႈၸဵဝ်းဢွင်ႇ ပွင်ႇဝႃႈ ႁဝ်းၶႃႈပႆၼႂ်းသဵၼ်ႈတၢင်း တီႈႁဵတ်းမႃးႁႃလႆႈ မၼ်းၵႂႃႇၸွမ်းပၵ်းပိူင် ၼႂ်းမၢႆမီႈဝၢၼ်ႈမိူင်းလႄႈ ပၵ်းပိူင်ၶွင်ၵၢၼ်ပဵၼ်ယူႇ ၼႂ်းၸၢတ်ႈပၢၼ်ၵူၼ်း ဢမ်ႇႁိုင်ၵိူင်း ၼႂ်းၶေႃႈသႃႇသၼႃႇ ပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၵေႃႈ ဢမ်ႇလႆႈၽိတ်းပိူင်ႈႁိုင်ၵိူင်း မၢႆမီႈဝၢၼ်ႈမိူင်း။ ဝၼ်းၼၼ်ႉ လိူၼ်မူၼ်း ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ၸိူဝ်းၸႃႉတေတႆႈဢဝ်ၸုၵ်းဢဝ်လပ်ႉ သူးတွင်းတိူင်ႇတႃႇတီႈတေ ႁႂ်ႈၵုင်ႇၵုၼ်းမုၼ်ငဝ်း တီႈႁဝ်းၶႃႈလႆႈၼပ်ႉယမ်ၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေထူပ်း ၼင်ႇႁိုဝ်တေထုၵ်ႇ ၼင်ႇႁိုဝ်တေပိုတ်ႇၽုၺ်ႇ ႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်းၶႃႈၼၼ်ႉ တေလႆႈငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ တေမီးၸူၵ်ႈမီးလၢပ်ႈ ၵႂႃႇတၢင်းလႂ် ပႆတၢင်းလႂ် ယူႇတၢင်းလႂ် သၽႃႇဝလႂ် ၸၢတ်ႈပၢၼ်လႂ် ဢယွႆႇၵႃႈႁိုဝ်ၵေႃႈယဝ်ႉ သေတႃႉၼႆၵေႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၵႂႃႇတီႈလႂ် ႁဵတ်းတီႈလႂ် ယူႇတီႈလႂ် ၵိၼ်တီႈလႂ် ၼွၼ်းတီႈလႂ်ၵေႃႈ ဢမ်ႇမီးၽေးၶဵၼ်ဢၼ်ႇတရႄႇ။ ၵွပ်ႈပိူဝ်ႈဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၸူမ်းသိူဝ်း ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း ပၼ်ၵိၼ်ပၼ်တၢၼ်း ယွတ်ႈလူင်းဢလၢင်းလွင်ႈလႂ်ၵေႃႈ တေမီးဢမျၢတ်ႈၼမ်ႉတွၼ်းၵႂႃႇၼႃႇ။ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႄႈၵၢင်ၶမ်ႈလီ ယႃႇပေလႆႈၵၢတ်ႇလႆႈၵျႃႉၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၽိတ်းပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီႁဝ်းၶႃႈ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ဢလူဝ်း ပႅၵ်ႉသမ်ႉဝႃႈ တေတၢင်ႇပၢၼ်ႇတၢင်ႇၽိုၼ် တၢင်ႇပၼ်ႁဵင်ပေႃးၸေးလေး တၢင်ႇပၼ်သွင်ပေႃးၸေးလေး တၢင်ႇပၼ်သႅၼ်ပေႃးၸေးလေး တေတႆႈႁႂ်ႈလႆႈၵေႃႈ ဢမ်ႇလႆႈ ဢမ်ႇလီတႆႈ။ ၵွပ်ႈဢီႈသင်ၶႃႈလႃႇ ၵွပ်ႈပိူဝ်ႈဝႃႈ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶႅပ်းတမ်းဝိုတ်ႉဝိုဝ်ႈ ပိုလဵၼ်ႈသဵတ်ႈၸေး ၼင်ႇႁိုဝ်ၵေႃႈလႆႈ။ သၢႆမႁႃႇမဵတ်ႉတႃႇယႂ်ႇလူင်ၼၼ်ႉ ၸေႇတၼႃႇဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ဢမ်ႇဝႃႈလေႃးၵုၵ်ႉလေႃးၵီႇ တႃႇႁဝ်းၶႃႈတေတီႇၽဵဝ်ႈသဵၼ်ႈတၢင်း ဢၼ်လႂ်တၢၼ်ႇလီပႅတ်ႈ ဢၼ်လႂ်တၢၼ်ႇလီၵူဝ်းၵႆႇ တၢင်းလီတၢင်းမျၢတ်ႈ ၸၢတ်ႈပၢၼ်ၵူၼ်း ယူႇဝႆႉၼႂ်းသၢႆမႁႃႇမဵတ်ႉတႃႇၼႆႉၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇပႆႇလီတေၽႆးၸပ်းတဵၼ်းတႆႈ ဢၢင်ႇၵႃႇတီႈ 28 လိူၼ် 12 မႂ်ႇၶိုၼ်ႈ 7 ၶမ်ႈ ဝၼ်းၽိတ်ႈမိူဝ်ႈၼႆႉ ပၢႆဢမ်ႇပေႃးဝၼ်း ဢၢင်ႈၵႃႈၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈ ထႆၸၢၵ်ႈ ယဵပ်ႉၶူဝ်းၵေႃႈယဝ်ႉ။ တၢင်းတီႈဢမ်ႇလီ မိူဝ်ႈၼႆႉ တူၵ်းသႂ်ႇတီႈၽႆးပႃး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်ႉလွင်ႈၸဝ်ႈမိူင်း မိူဝ်ႈၼႆႉ ဢမ်ႇလီတေၸႃႉဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇလီႁဵတ်းၶႃႈ တေၸႃႉဢၢပ်ႈ တေၸႃႉလႅၵ်ႈလၢႆႈ ၵေႃႉတီႈမႃးႁပ်ႉဢဝ်ၼၼ်ႉ ၵႆႉပႃးဢဝ်ၼႃႈဝၢၼ်ႈၼႃႈႁိူၼ်း မၼ်းယုပ်ႈယွမ်းၵႂႃႇတိၵ်းတိၵ်းၵေႃႈ မၼ်းပဵၼ်ၼင်ႇၼႆၶႃႈ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် ၼႂ်းပၢၼ်ၵူၼ်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၼႂ်းဝၼ်းဢၢင်ႈၵႃႇ ထီႉ 28 လိူၼ် 12 မႂ်ႇ ၶိုၼ်ႈ 7 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ လွၵ်ႇသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ပေႃးပဵၼ်တီႈၵၢၼ်တီႈၵျွင်းၼၼ်ႉ ပူႇၸေႃႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈပဵၼ်ၸဝ်ႈတႃႇၼ တႃႇတီႈတေလႄႇတီႈၵျႃႉ ၸိူဝ်းၸႃႉတေၽိတ်ႈပၢင်းမႃးၵူဝ်းၵွႆႇ ၸိူဝ်းၸႃႉတေဝိၼ်ႇဝၢႆႇ သၢင်ႈၽြႃးလူႇၽြႃး တေလူႇသၢင်ႈၵၢၼ်း ယႃႇပေလိုမ်းၶႃႈ ပၢၼ်ၵူၼ်းႁဝ်း။ မွင်းၵေႃႉၼႆႉၵေႃႈ ၺႃးပိူၼ်ႈၼႄၼင်ႇၼၼ်ဝႃႈၼင်ႇၼႆ မီးၶႃႈ ပၢၼ်ၵူၼ်း ဢမ်ႇလႆႈသၢင်ႈၽြႃး ဢမ်ႇလႆႈလူႇၽြႃး ဢမ်ႇလႆႈၵႂႃႇၵၢၼ်ၵႂႃႇၵျွင်း ဢမ်ႇလႆႈလူႇသၢင်ႈၵၢၼ်း တႃႇၼတၢင်းလီ ဢမ်ႇလႆႈႁဵတ်းႁေပွၵ်ႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၵႂႃႇၸွမ်းထွမ်ႇၸွမ်းယိၼ်း ၸိူဝ်းၸႃႉပိူၼ်ႈ ဢမ်ႇမီးတၢင်းသတ်ႉထႃး တေႃႇပုတ်ႉထသႃႇသၼႃႇ ၽြႃးတြႃးသင်ႇၶႃႇ ဢမ်ႇပွင်ႇၸႅင်ႈလႅင်းသေလႄႈ ႁဵတ်းပဵၼ်ၶၢဝ်ႇပိုၼ်ၽၢဝ်ႇဢွၵ်ႇမႃးသေလႄႈ ႁဵတ်းႁႂ်ႈၵူၼ်းၸႃႉၸိူဝ်းၼႆႉ ဢမ်ႇမီးၽွင်းယၢမ်းတႃႇတီႈတေလႆႈပွင်ၵၢၼ်လီ ၵွင်းမူးၵုသူဝ်ႇပၢၼ်ၵူၼ်း ၵႂႃႇၼႄးမုၼ်ၸဝ်ႈ ၵႂႃႇၼႄးၸဝ်ႈသၢင်ႇ မုၼ်ၸဝ်ႈပဵၼ်ၼင်ႇၼၼ် ၸဝ်ႈသၢင်ႇပဵၼ်ၼင်ႇၼႆ ၵမ်းလိုၼ်းသုတ်းမႃး ပၢၼ်ၵူၼ်းၵေႃႈ ဢမ်ႇလႆႈႁဵတ်းသင်သၢင်ႈပွင်ႁႅင်းဝႆႉထႃႈ ဢမ်ႇလူဝ်ႇဝႃႈၶႃႈ မိူဝ်းၼႃႈတေၵိၼ်သင် တေယူႇၵႂႃႇၼင်ႇႁိုဝ် တေမီးမႃးၵေႃႉမႃးသိုပ်ႇသၢၼ်ၸိူဝ်ႉၶိူဝ်း ၶိူဝ်းပေႃႈၶိူဝ်းမႄႈၼႆႉ လူႉႁၢႆတၢႆၵႂႃႇယဝ်ႉ ယူႇၼႂ်းမိူင်းၽီယဝ်ႉ ၽွၼ်းလီဢမ်ႇလႆႈႁဵတ်းဝႆႉယဝ်ႉ ၽႂ်လႂ်တေဢဝ်ပၼ်ႁဝ်း ၽႂ်လႂ်တေလူႇပၼ်ႁဝ်း ၼၼ်ႉၼေႃႈ။ ၵွပ်ႈပိူဝ်ႈပၢၼ်ၵူၼ်းႁဝ်း ႁဝ်းတမ်းႁႃတၢင်းတီႈတေႁဵတ်းဝႆႉ ၽႂ်တေပဵၼ်ဢီႈသင် မုၼ်ၸဝ်ႈတေပဵၼ်ၼင်ႇႁိုဝ် ၸဝ်ႈသၢင်ႇတေပဵၼ်ၼင်ႇႁိုဝ် ဝူတ်ႈၽႂ်လႄႈၵၢမ်ႇမၼ်း ႁဝ်းၶႃႈပဵၼ်ပုတ်ႉထပရိသၢတ်ႈ ႁဝ်းၵေႃႈလူဝ်ႇမေႃလိူၵ်ႈယွႆႈတူၺ်းဢဝ်ၶႃႈ။ ၵၢၼ်လီၵွင်းမူးၵုသူဝ်ႇ ႁဝ်းတေႁဵတ်းမိူဝ်ႈလႂ်ၵေႃႈလႆႈ တၢင်းပေႃးဝႃႈတၢင်းၸေႇတၼႃႇႁဝ်းၼၼ်ႉ မၼ်းၽိူၵ်ႇၸိုၼ်ႈၶၢဝ်သႂ်ယူႇယဝ်ႉ။ ၵူၺ်းၼႃႇမွင်ၵေႃႉ ပိူၼ်ႈၶႂ်ႈႁဵတ်း ၵူၺ်းၼႃႇပိူၼ်ႈဢမ်ႇၶႂ်ႈလူင်းဢလၢင်း ဢမ်ႇၶႂ်ႈၸူၵ်းထူင်ၸူၵ်းထွင်း ဢမ်ႇၶႂ်ႈၸူၵ်းငိုၼ်းၸူၵ်းၶမ်းသေလၢႆ ယူႇထၢင်ႇဝႃႈငိုၼ်းၶမ်းၼၼ်ႉ တေဢဝ်ၵႂႃႇၸွမ်းၼႂ်းၵွမ်ႇ တေဢဝ်ၵႂႃႇၽင်လိၼ်ၸွမ်း တေဢဝ်ၵႂႃႇၸွမ်းၸၢတ်ႈၼႃႈလႆႈ။ ဢၼ်ၼႆႉၵွပ်ႈပိူဝ်ႈပိူၼ်ႈပႆႇပွင်ႇၸႂ် ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၵူၺ်းၼႃႇၸိူဝ်းၸႃႉပိူၼ်ႈပွင်ႇၸႂ် ဢူဝ်ႈ ပၢတ်ႈၼႆႉလႆႈမႃးၼိုင်ႈသွင်း ပေႃးၸေးလေး ႁူမ်ႈႁွမ်းပွင်ဝႆႉသွင်ၸွႆႉ သၢမ်ၸွႆႉ ၼိုင်ႈၵူမ်း တႃႇတီႈတေပွင်ၵၢၼ်လီၵွင်းမူးၵုသူဝ်ႇ တူၺ်းဢဝ်ၶႃႈလႄႈ။ ပၢၼ်ၵူၼ်းၵေႃႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၶႃႈ။ ယဝ်ႉၵေႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ တီႈပိူၼ်ႈႁဵတ်းဝႆႉထႃႈတၢင်းၼႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေး တႃႇတီႈတေလႆႈၸႂ်ႉၸၢမ်း မၼ်းၵေႃႈပႂ်ႉထႃႈယူႇယဝ်ႉ။ ၵွပ်ႈပိူဝ်ႈၵုသူဝ်ႇၼၼ်ႉ လႆႈႁဵတ်းႁၢင်ႈသၢင်ႈပွင်ဝႆႉ ဢမ်ႇလႆႈငႅၼ်းႁၢင်ႈ တူဝ်ၸဝ်ႈၵဝ်ႇ။ ၵူၺ်းၼႃႇမွင်ၵေႃႉပႆႇမေႃႁဵတ်း လႆႈမႃးႁဵင် လူႇတၢင်းႁဵင် လႆႈမႃးသွင်း လူႇတၢင်းသွင်း ဢိုပ်းၶႃႈ တင်းၽူဝ်တင်းမေး တင်းလုၵ်ႈတင်းလၢင်း ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆမိူၼ်ၼင်ႇပိူၼ်ႈ ဢၼ်ၼၼ်ႉၵေႃႈ ဢမ်ႇပႆႇပွင်ႇၸႂ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတွင်ႈထၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်လႄႈ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇ တွင်ႇမႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း တီႈၵဝ်ႇ ယၢမ်ႈၵႂႃႇပူႇၸေႃႇၼၼ်ႉ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ မိူဝ်ႈလဵဝ် ႁႂ်ႈၵႂႃႇပူႇၸေႃႇတီႈမႂ်ႇ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ် ယူႇယၢၼ်ၵႆၵၼ် ၶိုၼ်ႈႁူၺ်ႈၶိုၼ်ႈလွႆၵႂႃႇၼေႃႈ။ ၵူၺ်းၼႃႇ ပီႈၼွင်ႉဝဵင်းၶုၼ်ယူမ်ၵေႃႈ ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈဢေႃႈၶႃႈ။ မွၵ်ႇၶမ်းပၵ်းဢွၼ်ႇၵီႈၼိူဝ်လွႆ တေမႃးငွႆးလွႆး ၼႂ်းၽွင်းယၢမ်း လိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ၽွင်းယၢမ်း လိူၼ် 12 လွင်ႈၼႆႉ ပိူၼ်ႈၵေႃႈတေပႂ်ႉထႃႈ ႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၵူႈတီႈၵူႈတၢင်း တီႈတေလင်ႇလႆလွင်ႈၼွင်းမႃး မိူဝ်းတူၺ်းမွၵ်ႇၶမ်းပၵ်းဢွၼ်ႇၵီႈၼိူဝ်လွႆ တီႈလွႆမႄႈဢူးၶေႃး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၶုၼ်ယူမ်ၼႆႉ ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉ လႃးၶႃးၶီႇၸမ်ၸမ်ၼႆႉၶႃႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 30 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး။ ဝၼ်းၸၼေႇ ဝၼ်းသဝ် တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 11 တေပဵၼ်လိူၼ် 12 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၸမ်ၸမ်ၼႆၶႃႈ။ တႃႇတီႈတေသိုဝ်ႉလူတ်ႉလႃးၶႃးၶီႇၵၼ်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်းၵေႃႈ ဝၼ်းတီႈ 30 31 ဝၼ်းတီႈ 1 လႆႈလီၶႃႈ။ ၶၢႆႉတီႈယူႇတီႈၵိၼ်ၵေႃႈ တေမီးဝၼ်းတီႈ 30 လႄႈ ဝၼ်းတီႈ 1 ၸမ်ၸမ်ၼႆ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉမႄႈလိမ်းမႄႈတႅင်ၶႃႈ ပူႇၸေႃႇၵူဝ်းၵႆႇလႆႈ ၶွင်တႄႉတႄႉၶႃႈၼႃႇ မီးတီႈလဵဝ်ၵူၺ်းၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးႁႂ်ႈပူႇၸေႃႇၵူဝ်းၵႆႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ပီႈၼွင်ႉလွႆဢၢင်ႇၶၢင်ၼေႃႈ တေမႃးမိူဝ်ႈလႂ်လၢတ်ႈၶႃႈ။ ထူဝ်ႇၽူး တူဝ်ႈၽူး ၶဝ်ႈပုၵ်ႈၶဝ်ႈတမ် ငႃးႁၢင်ႈႁႅၼ်း ပႂ်ႉထႃႈယူႇတႃႇသေႇၶႃႈ။ ၸူမ်းတႄႉတႄႉၶႃႈ ပီႈၼွင်ႉလွႆဢၢင်ႇၶၢင်ၼေႃႈ ပိူၼ်ႈမႃးပူႇၸေႃႇတီႈၼမ်ႉမေႃႇသၢဝ်းဝႃးတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်း မႃးပူႇၸေႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉဢေႃႈ။ ပေႃးယူႇတၢင်းၼွၵ်ႈဝဵင်းၵေႃႈ ပီႈၼွင်ႉႁဝ်းၶႃႈ မႃးတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ ပီႈၼၢင်းလႃႉ ပီႈၸၢႆးၶမ်းၵေႃႈလႆႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ၶႃႈ ဢေႃႈ ၶႃႈ ၸၢႆးၵွင်ၶမ်းၶႃႈပေႃႈ။ ဝႃႈႁိုဝ်လႃႇ ပေႃႈလဵင်ႉ။ ဢေႃႈ ဝၼ်းတီႈၶႃႈထူဝ်းထၢမ်ပေႃႈၶႃႈၼၼ်ႉ မၼ်းၸဝ်ႈၶွင်ပိူၼ်ႈဢဝ်ၽိတ်းၽၢတ်ႇပႆယဝ်ႉၶႃႈ ႁႂ်ႈဢူၼ်းတီႈလိၼ်ထႅင်ႈ တေႃႇဝၼ်းထီႉ 2 ႁၢမ်းလုၵ်ႈၶႃႈသွပ်ႇ တေႃႇဝၼ်းထီႉ 3 တေႃႇထိုင်ဝၼ်းထီႉ 6 ၼႆႉၶႃႈ။ ၶႃႈဝႃႈ တေလႆႈဝၼ်းလႂ်လီ မေႃပေႃးဝႃႈ လုၵ်ႈၶႃႈတၢၼ်းသူင်ႇၼႆၵူၺ်းၼႆၶႃႈ။ လုၵ်ႈၶႃႈႁဵၼ်း မေႃသေႃး မၼ်းႁဵၼ်းဝိသဝႃႇယူဝ်းထႃး မၼ်းႁၢမ်းတိုၵ်ႉမႅၼ်ႈထွင်ႈသွပ်ႇ မၼ်းၶႃႈဝႃႈၼႆၼႆႉ။ ဢဝ်ဝၼ်းၼၼ်ႉၼႃႇ လိူၼ်မူၼ်းၼႃႇ လုင်းပေႃႈလဵင်ႉ။ ဢေႃႈ လိူၼ်မူၼ်းၼႆႉ ပိူၼ်ႈယုတ်းရႃႇၸၵၢၼ်ၼေႃႈပေႃႈ။ လႄႈ ပိူၼ်ႈယုတ်းယူႇၼေႃႈ။ ဢေႃႈ။ ယဝ်ႉၵေႃႈ ပေႃးဝၼ်းထီႉ 3 ၸွင်ႇတၼ်းႁိုဝ်။ ဢေႃႈ ဝၼ်းထီႉ 3 ၶႃႈဝႃႈ ၶႃႈၶႂ်ႈၵႂႃႇဝၼ်းထီႉ 3 ၼႃႇၶႃႈ။ ၵေႃႈထၢမ်ၵေႃႈ ၸွင်ႇတေလီၶႃႈ။ ၶႅမ်ႉၼႃႇ ၶႅမ်ႉၼႃႇ လုၵ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းလုၵ်ႈ။ ဢေႃႈၶႃႈ ဢေႃႈၶႃႈ။ 13 မိူဝ်ႈဝၼ်းၼၼ်ႉတီႈၶႃႈ ထူဝ်းထၢမ်ၵေႃႈ ၸဝ်ႈၶွင်ပိူၼ်ႈ တီႈလႆႈမီးယူႇ ဢီႈလႆႈမီးၸဝ်ႈမၼ်းၼမ်ၼႃႇႁႃႉ ၵေႃႉမႃး ၵေႃႉမႃးၼႆႉ ဢဝ်ၵၢတ်ႈပႆႁႂ်ႈ ဢမ်ႇယဝ်ႉဢမ်ႇယၢပ်ႇဝႆႉ တီႈၶႃႈၼၼ်ႉ ပေႃးၶႃႈဝႃႈ ၶႃႈတေထူဝ်းၼတ်ႉၶဝ်ဝႆႉၵႆၵႆၶႃႈ ဝႃႈၼႆၶႃႈၼၼ်ႉ။ ၸဝ်ႈဝႃႈ ၸဝ်ႈဝႃႈ ဢဝ်မႃးတႄႉတႄႉၼႃႇ ၼင်ႇၼၼ်ၼင်ႇၼႆၼႃႇ ၼႆလႄႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶိုၼ်းၵၼ်ဝႆႉ ႁႂ်ႈမၼ်းလီလီ တႅတ်ႈတေႃးလီ ၸႂ်ႈၼႆ တီႈလိၼ် ဢေႃႈၶႃႈ တီႈလိၼ်ၽိုၼ်လဵဝ် ၸဝ်ႈမၼ်းလၢႆၵေႃႉၼေႃႈ။ ဢေႃႈ မၼ်းၸဝ်ႈမၼ်းမီးသီႇၵေႃႉ တႃႇၵေႃႉႁမ်ႉၶႂ်ႈယွမ်းမႃးသဵၼ်း တႃႇၵေႃႉႁမ်ႉမႃးယွမ်းမႃးသဵၼ်းၼႆၼႆ ပေႃးယႂ်ႇမီးပဵၼ်ဝၼ်းၶႃႈ ဝၼ်းၼၼ်ႉ ဝႃႈၵမ်းတီႈၵႂႃႇတီႈၵႂႃႇၼႆ တီႈၶႃႈထူဝ်းထၢမ်ပေႃႈ မိူဝ်ႈပေႃးၸဝ်ႈၶႃႈၵႂႃႇၶႃႈၼႃႇ ၼႆၵေႃႈ ဢမ်ႇလႆႈဢူၼ်းပဵၼ်ယဝ်ႉယၢႆၶႃႈ ဝႃႈမိူဝ်ႈၼႆႉ ၶႃႈတေၼတ်ႉၶဝ် တႄႉတႄႉၼႄႉၼွၼ်းၼႆ ဢၼ်တီႈဝၼ်းထီႉ 3 ၼႆႉ ဢေႃႈ ဝၼ်းၸၼ်ၼႆႉ တေၼတ်ႉၵၼ်ၵႂႃႇ ႁႂ်ႈမၼ်းတူၵ်းလူင်းၵၼ်ႁေၶႃႈၼႆၼေႃႈ။ ၶဝ်ၵေႃႈၶၢႆပၼ်ၶၢဝ်း ငိုၼ်းၵေႃႈၶႃႈၸၢႆႇမူတ်းယဝ်ႉၶႃႈၼႆၼေႃႈ။ ယဝ်ႉဝႃႈ ႁႂ်ႈၶဝ်ၵေႃႈ ဝၼ်းယဝ်ႉၵေႃႈ လၢတ်ႈၶဝ်ဝႃႈ ဢေႃႈၶႃႈ ႁႂ်ႈမၼ်းၵႂႃႇယိုၼ်ႈဢွၼ်တၢင်းၵၢင်ဝၼ်းတဵင်ႈၼႃႇလုၵ်ႈ။ ပေႃးမၼ်း ဢေႃႈ လၢတ်ႈၶဝ်ဝႃႈ ၵႂႃႇၺႃးၵၼ် 9 မူင်း 8 မူင်းၶႂၢႆး 9 မူင်းၼႆ ၵမ်းလဵဝ်လႄႈလုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇ ပေႃႈလဵင်ႉ။ ယင်းၶႃႈ ဢေႃႈ။ ယိၼ်းလီၸူမ်းၸွမ်းၼႃႇ ပေႃႈလဵင်ႉ။ ဢေႃႈ ဢေႃႈၶႃႈ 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 ၸူမ်းၼမ်ၼမ်ၶႃႈ ဢေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ဢဝ်ဝႃႈ ဝႃႈႁိုဝ်လုၵ်ႈ။ ပေႃးလိူၼ်ၼႆႉ လိူၼ် 12 ၶႃႈ။ တေႁဵတ်းၶႃႈ။ ၶႂ်ႈဢွၵ်ႇလူတ်ႉၶႃႈဝႃႈ။ ဢဝ်လူၺ်ႈ လူၺ်ႈ လူၺ်ႈ ဢဝ်ဝၼ်းထီႉ 30 31 ၶႅမ်ႉၼႃႇၶႃႈ။ ဢေႃႈ ၶႃႈပဵၼ်လုၵ်ႈဝၼ်းဢႃးတိတ်ႉ။ လႆႈ လႆႈ 30 31 ၼႃႇ။ ဢေႃႈ 30 31 ၼေႃႈ။ ယႃႇပေၸႂ်ႉသီသွမ်ႇထဝ်ႈသွမ်ႇၼုမ်ႇၼေႃႈ။ ဢေႃႈ။ ယူႇတၢင်းလႂ်လႃႇလုၵ်ႈ။ ဢဝ်သီၶၢဝ်သီလႅင် ၶၢဝ်လေႃးလႅင် လႅင်ယူဝ်းယူဝ်း ၶၢဝ်ယူဝ်းယူဝ်း မုၼ်ထဝ်ႈမုၼ်ၼုမ်ႇလႆႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ၶႃႈယူႇတၢင်းၵဵင်းမႆႇဢေႃႈ။ ၵဵင်းမႆႇ ပုၵ်ႉၸေႃႇတဵၼ်းတီႈလႂ်လႃႇ ၵဵင်းမႆႇၼႆႉ။ ၶႃႈၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင်ၶႃႈ။ လႆႈ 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 ၵူႈၶႃႈ တႄႉတႃႇသေႇၼႃႇလုၵ်ႈၼႃႇ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်တွၼ်းၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈ လုၵ်ႈၶႂ်ႈယွၼ်းထၢမ်ပေႃႈ ဢေႃႈ ၸရေးဝႃႈ ပဵၼ်ၵူၼ်းဝၼ်းၽတ်းၼႆႉ ဢေႃႈ ဢၼ်ၶႂ်ႈလႆႈလူတ်ႉၶိူင်ႈၼႆႉ ဢဝ် ဢွၵ်ႇ လိူၼ်ၼႆႉ ၸွင်ႇတေမီးဝၼ်းလီၶႃႈ။ မီးၶႃႈဢေႃႈ ဝၼ်းထီႉ 30 31 လုၵ်ႈ ဝၼ်းႁူဝ်ၶဝ်ႈ 31 လုၵ်ႈ ဝၼ်းႁူဝ်ၶဝ်ႈ 31 ၼေႃႈ။ ယႃႇပေၸႂ်ႉသီလမ် ယႃႇပေၸႂ်ႉသီၵမ်ႇထဝ်ႈသွမ်ႇထဝ်ႈၼႃႇ။ ၵႃႈတီႈဝၼ်းၽတ်းၼႆႉ ပဵၼ်တူဝ်ႁဝ်းၼႆႉ ဢေႃႈ ၵေႃႈလုၵ်ႈလၢင်းႁဝ်း ဢၼ် ၵႂႃႇတူၺ်းဝႆႉပဵၼ်သီၼမ်ႉတၢၼ်ႇၼေႃႈ ၸွင်ႇလႆႈၶႃႈ။ လႆႈ လႆႈၶႃႈဢေႃႈ လႆႈၶႃႈဢေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇၼႆႉ။ ၶႃႈယူႇတၢင်းမႄႈဝၢင်းဢေႃႈ။ ဢေႃႈ မႄႈဝၢင်း မႄႈဝၢင်း ပုၵ်ႉၸေႃႇတဵၼ်းတီႈလႂ်လႃႇ။ ပုၵ်ႉၸေႃႇဝၢၼ်ႇတီႈဝတ်ႉၽြႃးသိင်ဢေႃႈ။ ယၢမ်ႈပုၵ်ႉၸေႃႇတီႈဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ လႆႈ မၼ်းၵႆ ပေႃးၶႃႈၵႂႃႇၼိုင်ႈပွၵ်ႈၵေႃႈ ၶႃႈၵေႃႈပုၵ်ႉၸေႃႇမႃးဝႆႉသွင်သၢမ်ၶူတ်ႉၸိူင်ႉၼႆဢေႃႈ။ ၼၼ်ႉၼေႃႈ လီယဝ်ႉဝႃႈလုၵ်ႈၼေႃႈ ႁႂ်ႈလႆႈမီးတူဝ်ၵူဝ်းၵႆႇ တီႈၶူဝ်ယမ် တီႈၼပ်ႉယမ်ၼေႃႈ။ ဢေႃႈၶႃႈ။ ၸႃႉတီႈမိူင်းလႂ်လႃႇလုၵ်ႈ။ ၸႃႉတီႈမိူင်းလၢႆးၶႃႈဢေႃႈ။ ဢေႃႈ လူဝ်ႇ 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 မႃးၵႆၼႃႇၼေႃႈ ပီႈၼွင်ႉလၢႆးၶႃႈၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ယိၼ်းလီၸူမ်းၸွမ်းၼႃႇလုၵ်ႈ ဝၼ်းထီႉ 31 ၼႃႇ ဝၼ်းႁူဝ်ၶဝ်ႈၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ မႂ်ႇသုင် ဝႃႈႁိုဝ်လႃႇလုၵ်ႈ။ ဢေႃႈၶႃႈ ၶႂ်ႈယွၼ်းထၢမ် ၵႃႈလုင်းဝႃႈ ဢေႃႈ ၶႃႈၶႂ်ႈယၢႆႉၶူဝ်းယၢႆႉႁွင်ႈ ဝႃႈတေဝၼ်းလႂ်တေပဵၼ်ဝၼ်းလီၶႃႈၼႆၶႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၶႃႈ ၵိူတ်ႇဝၼ်းၽတ်းဢေႃႈ။ ၸႃႇသပတေး ဝၼ်းၽတ်း ပေႃႈၸဝ်ႈႁိူၼ်းလူး ၽူဝ်ႁဝ်းလူး။ ဝၼ်းလဵဝ်ၵၼ်ၼေႃႈ။ ဝၼ်းလဵဝ်ၵၼ်ၼေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလွႆသၵဵတ်းဢေႃႈ။ လွႆသၵဵတ်း လွႆသၵဵတ်းၼႆႉ ပိူၼ်ႈၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ ၶႃႈ ၵႆႉၵႂႃႇတၢင်းဝတ်ႉၽြႃးသိင်ၵူၺ်းဢေႃႈ။ ၵႂႃႇၸွတ်ႇတီႈဝတ်ႉၽြႃးသိင်ၼေႃႈ။ ဢေႃႈ။ တီႈမၼ်းတေၶၢႆႉလႆႈၼႂ်းၽွင်းယၢမ်းၸမ်ၸမ်ၼႆႉၵေႃႈ မီးဝၼ်းထီႉ 30 ၵျႃႇသပတေး ဝၼ်းၽတ်း ထီႉ 30 ၸၼေႇ ဝၼ်းသဝ် ထီႉ 1 ၼႃႈလုၵ်ႈၼႃႈ။ ဢေႃႈၶႃႈ။ ဢေႃႈ ယူႇတီႈမႂ်ႇတႆး။ ၶႃႈထွမ်ႇတူၺ်းၼႂ်းဝိထယုၶွင်ပေႃႈ မၼ်းထွမ်ႇဢမ်ႇလႆႈ ၼႅတ်ႉၶႃႈဢမ်ႇလီဢေႃႈ။ သိုဝ်ႉသႅင်မႂ်ႇ လုၵ်ႈဢိူၺ်း ၼေႃႈ။ ဢဝ်တီႈမၼ်းႁႅင်းထွမ်ႇ ထွမ်ႇထႃႇသေလႄႈ ႁဝ်းတေမီးသမႃႇထိ ၼႂ်းတၢင်းပဵၼ်ယူႇပၢၼ်ၵူၼ်းႁဝ်းၼေႃႈ။ ဢေႃႈ ၶႃႈၵေႃႈထွမ်ႇ ၽယၢမ်းယၢမ်းထွမ်ႇ ႁႂ်ႈၸူပ်း မၼ်းၸူပ်းလႆႈ။ ၶႃႈထွမ်ႇထွမ်ႇ ဢဝ်တူၵ်းထိုင်ၼႆႉ မၼ်းဢဝ်ႁႃလၢႆပႅတ်ႈလႄႈၼႆလဵဝ်။ ပဵၼ်ၼင်ႇ ပဵၼ်ၼင်ႇ ႁႂ်ႈမၼ်းႁႅင်းၶိုၼ်ႈလႄႈ လုၵ်ႈၼေႃႈ ဢုပ်ႇၵၼ်လႄႈ တင်းၽူဝ်တင်းမေး ထွမ်ႇၸွမ်းၵၼ်ၵေႃႈလႆႈလူးၼေႃႈ။ ဢေႃႈၶႃႈ။ ၸႃႇတီႈမိူင်းလႂ်လႃႇလုၵ်ႈ။ ၸႃႇတီႈမိူင်းလႂ်။ ၸႃႇတီႈၶႃႈ ယူႇမိူင်းၸၢင် တၢင်းမိူင်းသူႈၼႆႉဢေႃႈ။ ပီႈၼွင်ႉမိူင်း မိူင်းသူႈ ဝၢၼ်ႈၸၢင်ၼႆႉ။ ဢေႃႈ မိူင်းၸၢင်ၼႆႉ ၸိုဝ်ႈ မိူင်းၸၢင် မိူင်းၸၢင် ဢိူင်ႇမိူင်းသူႈ။ ဢေႃႈ ဢိူင်ႇမိူင်းၸၢင် ၸႄႈဝဵင်းမိူင်းသူႈၼႆႉ။ ဢေႃႈ ဢိူင်ႇမိူင်းၸၢင် ၸႄႈဝဵင်းမိူင်းသူႈၼေႃႈ။ သူႈတႄႉတႄႉၼႃႇ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ် တူဝ်တွၼ်း ပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေးၼႃႇ။ ဢေႃႈၶႃႈ ယိၼ်းၸူမ်းမႂ်ႇသုင်မိူၼ်ၵၼ်ၶႃႈ။ မႂ်ႇသုင်လုၵ်ႈ ယိၼ်းလီလုၵ်ႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ သုင်ၶႃႈပေႃႈ။ ဢေႃႈ လုၵ်ႈ။ ဢေႃႈ ဝၼ်းလႂ်ၶႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းၽတ်းၶႃႈ။ ဢိူဝ်ႈ မီးဝၼ်းထီႉ 30 လႄႈ ဝၼ်းထီႉ 1 လုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ၵဵင်းလၢဝ်ၼႃႇ။ ဢိူဝ်ႈ ယူႇၵဵင်းလၢဝ်ၼေႃႈ။ ၵႂႃႇပုၵ်းၸွတ်ႇတဵၼ်းတီႈလႂ် ၵဵင်းလၢဝ်ၼႆႉ။ တီႈမႄႈၼႃႉၶႃႈ။ တီႈမႄႈၼႃႉၼေႃႈ။ ဢေႃႈၶႃႈ။ ဢိူဝ်ႈ ယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ၵွၼ်ႇမွင်ပႂ်ႉပီႈၶႃႈ ၼမ်ႉၵႂၢမ်းၶွင်ၼွင်ႉၼၢင်းမူၺ်ဢူး ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းဢွၵ်ႇဝႃႇမႃး လွႆးလွႆးငွႆး ၶဝ်ႈမႃးၸမ်ထေႇထိုင်လိူၼ် 12 မူၼ်း ၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်း ၸိူဝ်းၸႃႉပဵၼ်ၼၢင်းယိင်းၵေႃႈ ပိူၼ်ႈပႂ်ႉထႃႈမုင်ႈမွင်းၵေႃႈ ၵႅၼ်ႇၶႅင် ၸိူဝ်းၸႃႉမီးဢဵၼ်ႁႅင်း ၵေႃႈပဵၼ်ၵူၼ်းၸၢႆးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽႂ်လႂ်တေမႃးၸွႆႈပၢတ်ႇ ၶဝ်တေပေႃႉ ၶဝ်တေတေႃႉ ၽိူင်းၶိုၼ်ႈသိုင်ႇ ၸႃႉၸိူဝ်းၼႆႉလူး။ တၢၼ်ႇပဵၼ်ၼၢင်းယိင်းပိူၼ်ႈၵေႃႈ မီးတၢင်းဢၢႆႈ မီးတၢင်းၸႂ်ယႂ်ႇ တေႃႇၽူႈတီႈပဵၼ်ၵူၼ်းၸၢႆး။ ပေႃးၸိူင်ႉၼင်ႇၼၼ်ၵေႃႈ ပၢၼ်ပဵၼ်ၵူၼ်းဢမ်ႇလီ ဢဝ်ဢဵၼ်ႁႅင်း ၵႅၼ်ႇၶႅင် လူင်ႉလႅၼ်ႇ တၢင်းပဵၼ်ၵူၼ်းၸၢႆး ပေႉၵိၼ်ၼၢင်းယိင်း ဢၼ်ၼႆႉမၼ်းတေပဵၼ်ပုၼ်ႈၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ပၢႆပေႃးၼႃႈႁိူၼ်းလႂ် တီႈပိူၼ်ႈယူႇယၢၼ်ၵႆ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး တင်းၵဵဝ်ႇၸႃႇ တႃႇတီႈတေပဵၼ်ႁေႃပဵၼ်ႁိူၼ်း ပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေးၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီ တၢင်းလီလႆႈသၢင်ႈ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထုပ်ႉ ၽူးႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပွႆးၵထိင်ႇၵျွင်းပဵင်းလူင် ပွႆးပဵၼ်ပွႆးၵထိင်ႇၶိၼ်းၶႃႈၼေႃႈ။ ပၢတ်ႈတီႈ 7 ပွၵ်ႈတီႈ 7 တေႁဵတ်းယူႇၼႂ်းဝၼ်းပုတ်ႉထႁူး ဝၼ်းပုတ်ႉတီႈ 5 လိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်းၶႃႈ။ ၵူၼ်းၵႃႉၼၢႆးၶၢႆ ၶိင်းသထေး ၼၢႆးသထေး ၽူဝ်မေး တေမိူဝ်းပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸႃႉၸတၵႂႃႇ ၵႂႃႇႁူမ်ႇႁွမ်းပွင် တေႃႇၸဝ်ႈၶူးၸေႃးႁဝ်းၶႃႈလႆႈ တီႈၵျွင်းပဵင်းလူင်ၶႃႈ။ ၵူၼ်းၵႃႉၼၢႆးၶၢႆ ပဵၼ်လဝ်ႈပၢၼ်း ဢဵၼ်ဢၼ်တီႈတေမိူဝ်း ၵႃႉၶၢႆၶူဝ်းၵုၼ်ႇ ဢဵၼ်ဢၼ်တီႈတေမိူဝ်း ပေႃႉၶႅပ်းႁၢင်ႈတၢင်းႁၢင်ႈလီ ႁၢင်ႈၽၢင်ၵျွင်းပဵင်းလူင် ႁၢင်ႈၽၢင်ၶွင်ဝဵင်းပဵင်းလူင် ဝၢၼ်ႈဝဵင်းပဵင်းလူင် ဢဵၼ်ဢၼ်တီႈတေမိူဝ်း ပေႃႉႁၢင်ႈၽၢင်တၢင်းႁၢင်ႈလီ ၵူၼ်းဝၢၼ်ႈၵူၼ်းမိူင်း တၵႃႇမႃႉ တၵႃႇယိင်း တၵႃႇၸၢႆး ဢေႃႈ လူဝ်ႇ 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 ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ပိူၼ်ႈလဵပ်ႈၶူဝ်းလူႇၵၼ်ၼႆၵေႃႈ ပႅၵ်ႉသမ်ႉဝႃႈ ပိူၼ်ႈဢမ်ႇႁႂ်ႈၵျွၵ်းၵျွၵ်းၵႃႈၵႃႈသေတႃႉၼႆၵေႃႈ မိူဝ်းတူၺ်းၶႃႈၼေႃႈ။ ပိူၼ်ႈတေမီးဝၼ်းတီႈ 5 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပွႆးၼႆႉၵေႃႈ ပိူၼ်ႈတေမီးတႄႇၵၢင်ၼႂ်တဵမ်ၸဝ်ႉ တေႃႇပေႃးထိုင်သွမ်းဝၼ်း မွၵ်ႈၵၼ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ သုင်သွမ်းဝၼ်းယဝ်ႉၵေႃႈ ႁိူၼ်းၽႂ်ႁိူၼ်းမၼ်း ၵျွင်းၽႂ်ၵျွင်းမၼ်း ဢဝ်ၶႃႈယူဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈဢမ်ႇႁႂ်ႈမီးၵၢၼ်ႁွင်ႉၵႂၢမ်း ဢမ်ႇႁႂ်ႈမီး ပၢင်သတဵၵ်ႉၶျူဝ်း တၢင်ႇၵူႈမဵဝ်းမဵဝ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၼေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢိင်းၽိမ်း သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပတထ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႉၸေႃႇလႆႈတီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉတႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵႂႃႇယွမ်းတၼ်းၶိုတ်းပိူၼ်ႈ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်း ၵႂႃႇဝႆႉပၼ်ယဝ်ႉၶႃႈၼေႃႈ။ တီႈၸၢႆးဢူဝ်း ၼၢင်းသီၼူၼ်း တီႈၼူၼ်းထပူရီးၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႉၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႁိူၼ်းပေႃႈလုင်းပသိတ်ႉ ပသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ၶဝ်ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်း ပေႃႈၸေးလေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 12 ၸွင်ႇလႆႈ လီၵူဝ်းၵႆႇတႆႈၼႃႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈ ဢဝ်ၸူၵ်ႈဢဝ်လၢပ်ႈ တႃႇတီႈတေလႆႈတႆႈ ၼႂ်းၽွင်းယၢမ်းလိူၼ် 12 မူၼ်း သိုဝ်ႈတၢင်းဝၼ်းပုတ်ႉထႁူး ၽ ၽြႃးပဵၼ်ၸဝ်ႈ ဢရႁၼ်ႇတႃႇ ဢုပၵုတ်ႈ ၸိုဝ်ႈဝႃႈ ဢုပၵုတ်ႈၸဝ်ႈႁဝ်း တေၸႂႃႉမႃး မႃးၸွတ်ႇ မႃးမျႃႉ မႃးထွၵ်ႈ မႃးမျွၵ်ႈပၼ် ၽူႈလႆႈၵျၢင်ႉလီၵမ်လီ သူးတွင်းထိုင် ၵၢဝ်ႇထိုင် ၼႃႇမ ၸိုဝ်ႈသဵင် ၵုသူဝ်ႇပႃႇရမီႇ ၶွင်ၸဝ်ႈႁဝ်းၶႃႈၼေႃႈ။ ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇ ဢၢင်ႇၵႃႇ ၸၼေႇ ၽွင်းယၢမ်းပီၼႆႉၼေႃႈ ဝၼ်းၵၢၼ်းလႄႈဝၼ်းသဝ် သတိလွင်ႈၽေးၶိူင်ႈၸႃႇၶၼႃႇ ဢၼ်ၼႆႉမီးတၢင်းၽင်သတိ ယႂ်ႇယႂ်ႇၼမ်ၼမ်။ ၵႂႃႇတၢင်းလႂ်ပႆတၢင်းလႂ် ဢမ်ႇယၢမ်ႈၵႂႃႇၸွမ်းပိူၼ်ႈၵေႃႈ ယႃႇပေၵိုင်ႉၵၢင်ႉ။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇ တႃႇသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူဝ်ႉပႅၵ်ႉၽူဝ်မေး တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း။ ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ် သီၽိူၵ်ႇ သီလိူင် ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီလမ် သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်ၸွမ်းမႃး။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ် ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈလဵၼ်ႈႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႈႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႈႁႃၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ၶႃႈဝႃႈ တႄႇဝေးလႃးၶိင်ႇပိူၼ်ႈထူဝ်းယူႇၼႆႉ လုၵ်ႈထူဝ်းၼႆႉ လုၵ်ႈၸိုဝ်ႈၵျၢမ်ႇဝၢင်းၶိုၼ်းလူး။ ဝႃႈႁိုဝ်လႃႇလုၵ်ႈ။ ဢၼ်လၢၼ်ၶႃႈဢေႃႈ ဝႃႈဢၼ်ၶႂ်ႈလႆႈမေးၼႆႉ ဝႃႈဢၼ် ၶႃႈဝႃႈၼႂ်းလိူၼ်မႂ်ႇၼႆႉ တေလႆႈဝၼ်းလႂ်ႁူႉ လၢၼ်ၸၢႆးတႄႉ ဝၼ်းပုတ်ႉထႁူး ဢီႇၼွင်ႉတႄႉ ၵူၼ်းဝၼ်းဢင်ႇၵႃႇၼႆၶႃႈဝႃႈ။ ဝၼ်းၸၼေႇ ဝၼ်းသဝ် တီႈ 1 ၼႆႉ ၶႅမ်ႉၼႃႇလုၵ်ႈ။ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီလုၵ်ႈ။ ဢေႃႈ။ ဝၼ်းၸၼေႇ ဝၼ်းသဝ် တီႈ 1 ၼႃႇလုၵ်ႈၼႃႇ။ ဢေႃႈၶႃႈ။ ၶႃႈ ၶႃႈ ယိၼ်းလီလုၵ်ႈ။ ဝၼ်းတီႈ 1 ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင်လုၵ်ႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ လုၵ်ႈမီးလွင်ႈၶႂ်ႈထၢမ်ပေႃႈဢိတ်းၼိုင်ႈၶႃႈ။ လွင်ႈသင်လႃႇ။ ပေႃႈ မိူဝ်ႈလဵဝ်ၼႆႉ ၶႃႈၶႂ်ႈၶၢႆတီႈလိၼ်တၢင်းၵဵင်းႁၢႆး ယဝ်ႉၵေႃႈ တၢင်းၶႃႈဝႃႈတေသိုဝ်ႉတၢင်းတီႈမႄႈၶၸၢၼ်း တၢင်းတီႈဝဵင်းပႃႇပဝ်ႉၼႆႉ ၸွင်ႇတေလႅပ်ႈလႆႈႁႃႉ ၶႃႈဝႃႈၼႆၼႆႉ ပေႃးၶႃႈၶၢႆတၢင်းပုၼ်ႉမႃး မႃးသိုဝ်ႉတၢင်းၼႆႉ ၸွင်ႇၶဝ်တေလႅပ်ႈၶၢႆပၼ်ႁႃႉ ၶႃႈဝႃႈၼႆဢၼ်။ တေႃႈႁႂ်ႈမီးငိုၼ်းလႃႇ တီႈလႂ်ပိူၼ်ႈၶၢႆပၼ်သဵင်ႈဢႃႉၼေႃႈ။ ဢေႃႈ ဢေႃႈ မႅၼ်ႈယဝ်ႉ။ မႄႈလဵင်ႉၵိူတ်ႇဝၼ်းသင်လႃႇ။ ၼွင်ႉၵိူတ်ႇဝၼ်းသဝ်ဢေႃႈ။ ၸၼေႇ ဝၼ်းသဝ်။ ဢေႃႈ။ ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈၼႆႉ ဢေႃႈ ဢမ်ႇ 44 ၵေႃႈ 46 ၼႆၶႃႈပေႃႈ။ ယဝ်ႉ တေၶၢႆၼၼ်ႉ ယူႇတီႈလႂ်လႃႇ တီႈၶႂ်ႈၶၢႆၼၼ်ႉ။ တီႈတေၶၢႆၼႆႉ ပဵၼ်ၵဵင်းႁၢႆး မႄႈၾႃႉလူင်ဢေႃႈ။ မၼ်းပဵၼ်တီႈဝႂ်တႄႉတႄႉၼႄႇ တီႈၶျၼူတ်ႇၼႄႇ။ ဢၼ်ၶျၼူတ်ႇမၼ်းမီးၶႃႈပေႃႈ မီးၵႃႈဝႂ်သိုဝ်ႉဝႂ်ၶၢႆၶႃႈ တၢင်းပုၼ်ႉၶႃႈ တီႈၵဵင်းႁၢႆး မၼ်းမီးၵႃႈဝႂ်သိုဝ်ႉဝႂ်ၶၢႆၶႃႈ။ လႆႈ သူးတွင်းထိုင် ၵၢဝ်ႇလၢတ်ႈ ၸဝ်ႈတီႈၸဝ်ႈတၢင်းၼႂ်းၼၼ်ႉၼႃႇ ပေႃးလုၵ်ႈလႆႈမိူဝ်းၵွၼ်ႇၼႃႇ။ မိူဝ်ႈလဵဝ်ယူႇတီႈလႂ်လႃႇ။ ဢေႃႈ ယူႇမႄႈၾႃႉလူင်ၼႆႉၵေႃႈ ယူႇဝဵင်းၶဝ်။ မိူဝ်ႈလဵဝ် တီႈလိၼ်ၶႃႈ ယူႇမႄႈၾႃႉလူင် ယဝ်ႉၵေႃႈ လုၵ်ႈတေၶႂ်ႈသိုဝ်ႉတၢင်းဝဵင်းပႃႇပဝ်ႉၼႆႉ မိူဝ်ႈလဵဝ် လုၵ်ႈယင်းယူႇဝဵင်းပႃႇပဝ်ႉ ယူႇၽႃႈမူႇဢေႃႈပေႃႈ။ လႆႈ မိူဝ်းလၢတ်ႈတီႈၼၼ်ႈ လၢတ်ႈၸဝ်ႈတီႈတီႈပုၼ်ႉၵွၼ်ႇၼႃႇ။ ဢေႃႈ ၸဝ်ႈတီႈ တီႈၵဵင်းႁၢႆးၶႃႈႁႃႉ။ ၸႂ်ႈယဝ်ႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ လၢတ်ႈပိူၼ်ႈၼႃႇ။ ဢေႃႈ တီႈပုၼ်ႉ ယင်းပႆႇမီး သမ်ႉပႆႇမီးတီႈလိၼ် ဢေႃႈ သမ်ႉပႆႇမီးၸဝ်ႈတီႈၶႃႈ ဢေႃႈ ၼၼ်ႉၵေႃႈ။ ၸႂ်ႈ တႆႈၵၢင်ပၢင်ႇမၼ်းၼၼ်ႉၼႃႇ လူဝ်ႇႁႅၼ်းၸဝ်ႈတီႈၵေႃႈလႆႈ တႆႈၵၢင်ပၢင်ႇမၼ်း 16 လႅမ်ႈ သင်ႇတေႃႇလႆႈ သင်ႇတေႃႇလႆႈၶၢႆယဝ်ႉၼႆၵေႃႈ လဵင်ႉလဝ်ႈႁႆႈၵႆႇၵူပ်ႉပၼ်ပိူၼ်ႈၼႃႇ။ ဢီႈသင်ၶႃႈၵေႃႈ။ သင်ႇတေႃႇလႆႈၶၢႆယဝ်ႉၼႆၵေႃႈ လဵင်ႉလဝ်ႈႁႆႈၵႆႇၵူပ်ႉပၼ်ပိူၼ်ႈၼေႃႈ။ ဢေႃႈ သင်ႇလႆႈၶၢႆယဝ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ လဵင်ႉပၼ်ပိူၼ်ႈယဝ်ႉၵေႃႈ မႃးတေမႃးသိုဝ်ႉတီႈမႂ်ႇ လၢတ်ႈပိူၼ်ႈၼင်ႇၼၼ်ၼႃႇ လၢတ်ႈပိူၼ်ႈသိုဝ်ႈသိုဝ်ႈယူဝ်းယူဝ်းၼႃႇ။ ဢေႃႈ ဢေႃႈ ပေႃးလႆႈၶၢႆတီႈၼၼ်ႈယဝ်ႉၼႆၵေႃႈ မႃးလဵင်ႉ ပေႃးလႆႈၶၢႆတီႈၼၼ်ႈယဝ်ႉၼႆၵေႃႈ လဵင်ႉလဝ်ႈၵုင်ႈ လဵင်ႉလဝ်ႈၵုင်ႈ ၵႆႇၵုင်ႈၶႃႈၼေႃႈ။ လဝ်ႈႁႆၵႆႇၵူပ်ႉ။ ဢေႃႈ လဝ်ႈႁႆၵႆႇၵူပ်ႉ လဵင်ႉသႂ်ႇတီႈလိၼ်ၼၼ်ႉၼႃႇ ပေႃႈၼေႃႈ။ ဢိူဝ်ႈ ဢဝ်ဝႃႈ ၸဝ်ႈဝႃႈ တမ်းဝႆႉတီႈၼႃႈလိၼ်ၼႃႇ ယႃႇပေသႂ်ႇၶူင်ႇၽိူၼ်ၼႃႇ။ ဢေႃႈ ဢေႃႈ ၶႃႈ။ ယႃႇပေသႂ်ႇၶူင်ႇသႂ်ႇၽိူၼ် တမ်းဝႆႉတီႈၼႃႈလိၼ်ၼၼ်ႉၼႃႇ။ ဢဝ်သႂ်ႇ ဢေႃႈ ၶႃႈ ဢဝ်သႂ်ႇပၢၼ်ႉၼႃႇ ပၢၼ်ႉယဝ်ႉၵေႃႈ တမ်းလဵင်ႉတီႈၼၼ်ႈၼေႃႈ။ ႁဝ်းတေသိုဝ်ႉတီႈမႂ်ႇၵေႃႈလႆႈ တီႈမႂ်ႇယဝ်ႉၵေႃႈ ၸင်ႇၵွႆႈထူဝ်းႁႃထႅင်ႈၼႃႇ။ ဢေႃႈ ဢေႃႈ ၶႃႈ။ ၶႃႈ ယိၼ်းလီၸူမ်းၸွမ်းလုၵ်ႈၶႃႈ ၸႂ်ၵဵဝ်ႇၸႃး ႁႂ်ႈၸဵဝ်းဢွင်ႇၼႃႇ။ ဢေႃႈ ၶႃႈ ၶွပ်ႈၸႂ်မႄႈ ဢေႃႈ ၶႃႈ မႄႈၼၼ်ႉၼႃႇ။ မႂ်ႇသုင်မိူၼ်ၵၼ်ၶႃႈ ယူႇလီၵိၼ်ဝၢၼ်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ ၶႃႈ။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ ၶၢဝ်းၽွင်းယၢမ်းၼမ်ႉမူၺ်ႉယွႆႈၸိုမ်းယွတ်ႈ၊ ႁၼ်တူၺ်းပိူၼ်ႈသမ်ႉၼင်ႈၸမ်ၵွတ်ႇၸွမ်းၵၼ်၊ ဝၼ်းၼႆႉတႄႉ ဢမ်ႇသိူဝ်းယဝ်ႉၼႂ်းၸႂ်။ ၽွင်းၸိူင်ႉၼင်ႇၼႆ ႁဝ်းလႆႈယၢၼ်ၵႆ ၸွင်ႇၼွင်ႉဢွၼ်ႇမွင်မိူၼ်ၸၢႆးပီႈႁိုဝ်။ ဢမ်ႇပႆႇၸၢင်ႈမႃးထူပ်းႁၼ်ၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ တၢင်းႁၵ်ႉႁဝ်းပေႃးတဵမ်လႆႈ 7 ၶူပ်ႇ၊ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိူဝ်းလႆႈၼႂ်းၸႂ်။ ၽွင်းမိူဝ်ႈယၢၼ်ၵႆ ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်းမိူၼ်ၸၢႆးပီႈယူႇ။ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ၶွပ်ႈထိုင်ၶိင်ႇၵတ်းယဝ်ႉ ၼၢင်းဢိူၺ်း၊ တၢင်းႁၵ်ႉႁဝ်းပေႃးတဵမ်လႆႈ 7 ၶူပ်ႇ၊ မိူဝ်ႈယၢမ်းၼႆႉ ႁဝ်းလႆႈၽၢတ်ႇမႃးၵေႃႈ ၸၢႆးပီႈတႄႉ ဢမ်ႇသိူဝ်းလႆႈၼႂ်းၸႂ်။ ၽွင်းမိူဝ်ႈယၢၼ်ၵၼ် ယၢမ်းၸိူင်ႉၼင်ႇၼႆ ထၢင်ႇၼွင်ႉဢွၼ်ႇမွင်းမိူၼ်ၸၢႆးပီႈယူႇ။ ဢမ်ႇပႆႇၸၢင်ႈမႃးထူပ်းသူၼၢင်းၵေႃႈ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ၊ ပီႈသူင်ႇၵႂၢမ်းႁၵ်ႉထိုင်ၼွင်ႉယူႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၸိူဝ်းၸႃႉလႆႈၸႃႇၵႃႉ ၸႅၵ်ႇမႅင်ႇၽေ သျႄးပၼ်သေလႄႈ လႆႈမုၼ်လႆႈပျေႃႇ လႆႈယုမ်ႉလႆႈၶူဝ် တၢင်းလီၵူဝ်လႆႈယၢၼ် တၢင်းၽၢၼ်လႆႈၽၢတ်ႇ ၼမ်ႉယၢတ်ႇၽွၼ်းလီလႆႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းၶႃႈ။ ပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇမႃး မိူဝ်ႈၽုၵ်ႈ တီႈၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇၵူႈဝၼ်းၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ဝူၺ်ႇမဵတ်ႉတႃႇ ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၺ်ႇၸသီႇလ ႁႃႈပႃး ၸွမ်းၵၼ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ။ ဢူဝ်ႈ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉ ၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆးၶႃႈ မိူင်းတႆး ၸိုင်ႈတႆးႁဝ်းၶႃႈ ပူႇၸေႃႇလႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ ပုၵ်ႈတေႃႇႁူးၶိူဝ်းတႆး ဢမ်ႇလီဢမ်ႇလႄႈ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပုၵ်ႈတေႃႇႁူးၶိူဝ်းတႆး ပိူၼ်ႈဢမ်ႇလီဢမ်ႇလႄႈၵၼ်ႁဵတ်းႁႅၵ်ႈၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတႄႇၸႃႉဢွၵ်ႇတိုၵ်းယိုဝ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတႄႇၸႃႉသိုဝ်ႉၸၢင်ႉမႃးလဵင်ႉ ၸၢႆးၶူၼ်ႁူဝ် ၵႅတ်းၶူၼ်ႁူဝ် ထၢၵ်ႈၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆႇလီၶႃႈ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ တႄႇၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် လႆႈယူႇၶႃႈ။ ပေႃးဢဝ်မွၵ်ႇဢဝ်လူင်ႇၵေႃႈ သမ်ႉၶႅၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃ 22 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႈၸွၼ်ႉ ယႃႉထူမ်ၼႃးလိၼ် လွင်ႈၼႆႉလႆႈယူႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၵိုၼ်းၵႂႃႇၼႃႈ တႄႇၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၵၢဝ် ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 30 ဝၼ်းတီႈ 31 ၶႅမ်ႉၼႃႇၶႃႈ။ ယဝ်ႉၵေႃႈ လိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်းလႄႈ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် တႃႇၼ သီႇလ ၽႃႇဝၼႃႇ ၶႅၼ်းတေႃႈၶႅမ်ႉလီၼႃႇၵေႃႈ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ် ႁႂ်ႈပီႈၼွင်ႉတႆးယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းလုင်းဢလၢင်း လွင်ႈလႂ်မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ် တၢင်းယူႇလီ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ လူင်ႉလႅၼ်ႇၶႅၼ်ႇ လွင်ႈတၢင်းႁႃၵိၼ်ႁႃယမ်ႉ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈလႆႈႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။